မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 17 လိူၼ်ထူၼ်ႈ 7 ပီ 2026 ႁဝ်းၶႃႈၸင်ႇလႆႈမႃးႁူမ်ႈၸုမ်းၸွမ်း ၸဝ်ႈတႃႇၼ ၸဝ်ႈၸႃႇၵ ၸဝ်ႈသတ်ႉထႃႇ ၸဝ်ႈၸေႇတၼႃႇႁဝ်းၶႃႈ ဢၼ်လႆႈလူႇလႆႈပွင်းလႆႈတၢၼ်းမႃးၸွမ်း ၸဝ်ႈပူႇၵၢင်းယွႆးႁဝ်းၶႃႈ တႃႇၵေႃႇသၢင်ႈႁဵတ်းပဵၼ်ၵွင်းမူးယွၼ်းသူးတဵမ်ထူၼ်ႈ တီႈဝၢၼ်ႈမႂ်ႇတိုၼ်းလူင် ဢိူင်ႇႁွင်ႇႁိူင်း တူင်ႇဝဵင်းၵျွၵ်ႉမႄးၼႆႉ ၼႆသေလႄႈ ၸင်ႇတေလႆႈမီးမႃးထႅင်ႈ ၸဝ်ႈတႃႇၼႁဝ်းၶႃႈ ၸိုဝ်ႈႁွင်ႉဝႃႈ မႃးဢၢႆႈၵျႃႇႁဝ်းၶဝ် တင်းႁေႃတင်းႁိူၼ်း တီႈယူႇဝၢၼ်ႈၵွင်းဝဵင်း ဢိူင်ႇၼမ်ႉဢုမ် ဝဵင်းမူႇၸေႊ လူႇတၢၼ်းမႃးငိုၼ်း 3000 ပျႃး ၼႆတီႈၶႃႈဢေႃႈ။ လိူဝ်သေၼၼ်ႉၵေႃႈ ၸင်ႇတေမီးမႃးထႅင်ႈ ၸဝ်ႈတႃႇၼႁဝ်းၶႃႈ ၸိုဝ်ႈႁွင်ႉ ပႃႈဢေႇၸိၼ်ႇႁဝ်းၶဝ် တင်းႁေႃတင်းႁိူၼ်း တီႈယူႇဝၢၼ်ႈၵွင်းဝဵင်း ဢိူင်ႇၼမ်ႉဢုမ် ဝဵင်းမူႇၸေႊ လူႇတၢၼ်းမႃးငိုၼ်း 3000 ပျႃး ၼႆတီႈၶႃႈဢေႃႈ။ လိူဝ်သေၼၼ်ႉၵေႃႈ ၸင်ႇတေမီးမႃးထႅင်ႈ ၸဝ်ႈတႃႇၼႁဝ်းၶႃႈ ၸိုဝ်ႈႁွင်ႉ ပႃႈဢေႇသွႆႇႁဝ်းၶဝ် တင်းႁေႃတင်းႁိူၼ်း တီႈယူႇဝၢၼ်ႈၵွင်းဝဵင်း ဢိူင်ႇၼမ်ႉဢုမ် ဝဵင်းမူႇၸေႊ လူႇတၢၼ်းမႃးငိုၼ်း 2000 ပျႃး ၼႆတီႈၶႃႈဢေႃႈ။ လိူဝ်သေၼၼ်ႉၵေႃႈ ၸင်ႇတေမီးမႃးထႅင်ႈ ၸဝ်ႈတႃႇၼႁဝ်းၶႃႈ ၸိုဝ်ႈႁွင်ႉ ယႃႈထုၼ်းဢေးႁဝ်းၶဝ် တင်းႁေႃတင်းႁိူၼ်း တီႈယူႇဝၢၼ်ႈၵွင်းဝဵင်း ဢိူင်ႇၼမ်ႉဢုမ် ဝဵင်းမူႇၸေႊ လူႇတၢၼ်းမႃးငိုၼ်း 5000 ပျႃး ၼႆတီႈၶႃႈဢေႃႈ။ လိူဝ်သေၼၼ်ႉၵေႃႈ ၸင်ႇတေမီးမႃးထႅင်ႈ ၸဝ်ႈတႃႇၼႁဝ်းၶႃႈ ၸိုဝ်ႈႁွင်ႉ ယႃႈဢၢႆႈလၢဝ်ႁဝ်းၶဝ် တင်းႁေႃတင်းႁိူၼ်း တီႈယူႇဝၢၼ်ႈၵွင်းဝဵင်း ဢိူင်ႇၼမ်ႉဢုမ် ဝဵင်းမူႇၸေႊ လူႇတၢၼ်းမႃးငိုၼ်း 5000 ပျႃး ၼႆတီႈၶႃႈဢေႃႈ။ လိူဝ်သေၼၼ်ႉၵေႃႈ ၸင်ႇတေမီးမႃးထႅင်ႈ ၸဝ်ႈတႃႇၼႁဝ်းၶႃႈ ၸိုဝ်ႈႁွင်ႉ ယႃႈၸိင်ႇလူင်ႁဝ်းၶဝ် တင်းႁေႃတင်းႁိူၼ်း တီႈယူႇဝၢၼ်ႈၵွင်းဝဵင်း ဢိူင်ႇၼမ်ႉဢုမ် ဝဵင်းမူႇၸေႊ လူႇတၢၼ်းမႃးငိုၼ်း 3000 ပျႃး ၼႆတီႈၶႃႈဢေႃႈ။ လိူဝ်သေၼၼ်ႉၵေႃႈ ၸင်ႇတေမီးမႃးထႅင်ႈ ၸဝ်ႈတႃႇၼႁဝ်းၶႃႈ ၸိုဝ်ႈႁွင်ႉ လုင်းတီးထုၼ်းႁဝ်းၶဝ် တင်းႁေႃတင်းႁိူၼ်း တီႈယူႇဝၢၼ်ႈၵွင်းဝဵင်း ဢိူင်ႇၼမ်ႉဢုမ် ဝဵင်းမူႇၸေႊ လူႇတၢၼ်းမႃးငိုၼ်း 3000 ပျႃး ၼႆတီႈၶႃႈဢေႃႈ။ လိူဝ်သေၼၼ်ႉၵေႃႈ ၸင်ႇတေမီးမႃးထႅင်ႈ ၸဝ်ႈတႃႇၼႁဝ်းၶႃႈ ၸိုဝ်ႈႁွင်ႉ ယႃႈဢီးပျေႃႇႁဝ်းၶဝ် တင်းႁေႃတင်းႁိူၼ်း တီႈယူႇဝၢၼ်ႈၵွင်းဝဵင်း ဢိူင်ႇၼမ်ႉဢုမ် ဝဵင်းမူႇၸေႊ လူႇတၢၼ်းမႃးငိုၼ်း 5000 ပျႃး ၼႆတီႈၶႃႈဢေႃႈ။ လိူဝ်သေၼၼ်ႉၵေႃႈ ၸင်ႇတေမီးမႃးထႅင်ႈ ၸဝ်ႈတႃႇၼႁဝ်းၶႃႈ ၸိုဝ်ႈႁွင်ႉ ၸၢႆးဢၢႆႈၵျႃႇႁဝ်းၶဝ် တင်းႁေႃတင်းႁိူၼ်း တီႈယူႇဝၢၼ်ႈၵွင်းဝဵင်း ဢိူင်ႇၼမ်ႉဢုမ် ဝဵင်းမူႇၸေႊ လူႇတၢၼ်းမႃးငိုၼ်း 2000 ပျႃး ၼႆတီႈၶႃႈဢေႃႈ။ လိူဝ်သေၼၼ်ႉၵေႃႈ ၸင်ႇတေမီးမႃးထႅင်ႈ ၸဝ်ႈတႃႇၼႁဝ်းၶႃႈ ၸိုဝ်ႈႁွင်ႉ ယႃႈဢေႇဝၼ်းႁဝ်းၶဝ် တင်းႁေႃတင်းႁိူၼ်း တီႈယူႇဝၢၼ်ႈၵွင်းဝဵင်း ဢိူင်ႇၼမ်ႉဢုမ် ဝဵင်းမူႇၸေႊ လူႇတၢၼ်းမႃးငိုၼ်း 2000 ပျႃး ၼႆတီႈၶႃႈဢေႃႈ။ ၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႆႉၵေႃႈ တေပဵၼ်ဢၼ်ၸဝ်ႈတႃႇၼႁဝ်းၶဝ် လႆႈလူႇလႆႈပွင်းလႆႈတၢၼ်းမႃးၸွမ်း ၸဝ်ႈပူႇၵၢင်းယွႆးႁဝ်းၶႃႈ တႃႇၵေႃႇသၢင်ႈႁဵတ်းပဵၼ်ၵွင်းမူးယွၼ်းသူးတဵမ်ထူၼ်ႈ ၼႆသေလႄႈ ၶႃႈႁဝ်းတေမႃးႁုပ်ႈၸူးပၼ်။ ၼိုင်ႈ မႃးဢၢႆႈၵျႃႇ 3000 ပျႃး၊ သွင် ပႃႈဢေႇၸိၼ်ႇ 3000 ပျႃး၊ သၢမ် ပႃႈဢေႇသွႆႇ 2000 ပျႃး၊ သီႇ ယႃႈထုၼ်းဢေး 5000 ပျႃး၊ ႁႃႈ ယႃႈဢၢႆႈလၢဝ် 5000 ပျႃး၊ ႁူၵ်း ယႃႈၸိင်ႇလူင် 3000 ပျႃး၊ ၸဵတ်း လုင်းတီးထုၼ်း 3000 ပျႃး၊ ပႅတ်ႇ ယႃႈဢီးပျေႃႇ 5000 ပျႃး၊ ၵဝ်ႈ ၸၢႆးဢၢႆႈၵျႃႇ 2000 ပျႃး၊ 10 ယႃႈဢေႇဝၼ်း 2000 ပျႃး၊ တင်းမူတ်းမူတ်း ႁုပ်ႈၸူးၵၼ်ၵေႃႈ တေလႆႈယူႇ 33000 ပျႃး ၼႆတီႈၶႃႈဢေႃႈ။ မၢၵ်ႇဢုတ်ႇသမ်ႉ ၼိုင်ႈလုၵ်ႈ 455 ပျႃး။ ငိုၼ်းဢၼ်ႁုပ်ႈၸူးၵၼ်လႆႈဝႆႉ 33000 ပျႃးၼႆႉၵေႃႈ တေသိုဝ်ႉလႆႈမၢၵ်ႇဢုတ်ႇယူႇ 73 လုၵ်ႈ ၼႆတီႈၶႃႈဢေႃႈ။ ၸူမ်းၶွပ်ႈၸႂ်ထိုင် ၸဝ်ႈတႃႇၼႁဝ်းၶဝ် ၸိူဝ်းဢၼ်လႆႈလူႇလႆႈပွင်းမႃးၸွမ်း ၸဝ်ႈပူႇၵၢင်းယွႆးႁဝ်းၶႃႈ တႃႇၵေႃႇသၢင်ႈႁဵတ်းပဵၼ်ၵွင်းမူးယွၼ်းသူးတဵမ်ထူၼ်ႈ ၼႆလႄႈၵေႃႈ လူႇၵေႃႉတၢၼ်းမႃးၼႆၵေႃႈ ႁႂ်ႈယူႇလီၵိၼ်ဝၢၼ် မီးငိုၼ်းမီးၶမ်း ႁႂ်ႈလွတ်ႈၽေးၶဵၼ်ၵူႈလွင်ႈလွင်ႈ ႁႂ်ႈမုၼ်ၵိၼ်မုၼ်လူႇ ႁွပ်ႇႁွင်းယွင်ႈထိုင် ဝဵင်းၶမ်းမႁႃႇၼိပ်ႉပၢၼ်ႇ ဝဵင်းသႅင် ဝဵင်းငိုၼ်း ဝဵင်းၶမ်း ႁဵတ်းၵၢၼ်သင်ၵေႃႈ ႁႂ်ႈတေႃႇၵေႃႇသင်ၵေႃႈ ႁႂ်ႈမၼ်ႈ ႁဵတ်းၵၢၼ်သင်ၵေႃႈ ႁႂ်ႈသၢင်ႈတၢၼ်းယၢၼ်ၶိုၼ်ႈ ၼင်ႇၵၢင်ၸႂ်မုင်ႈမွင်းသူးတွင်း ၶႂ်ႈႁဵတ်းၶႂ်ႈသၢင်ႈၶႂ်ႈပဵၼ်ၼၼ်ႉ ႁႂ်ႈပဵၼ်မႃးၸွမ်း ၼင်ႇဢူၵ်းၼင်ႇၸႂ် ယႃႇႁၢင်ႉယႃႇႁၢတ်ႈ ယႃႇၵၢတ်ႈယႃႇၵၢင်သေၵမ်းလူၺ်ႈတႃႉ။ သႃႇထု သႃႇထု သႃႇထု။